သဵင်ၶၢဝ်ႇၽူႈတွႆႇႁွၵ်ႈ ၶဝ်ႈယွၵ်ႇၶွၼ်းတိုင်ႇပူၵ်း ႁူၵ်းသႆႉလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ။ တုင်းတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၶိုၼ်းထႅင်ႈၵမ်းၼိုင်ႈ ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်းဝၢႆးဝၼ်း 3 မူင်းပၢႆ ၶၢဝ်းယၢမ်းတၢင်းမိူင်းထႆးၶႃႈ။ မိူဝ်ႈၼႆႉၵေႃႈ မႅၼ်ႈၼႂ်းဝၼ်းထီႉ 7 လိူၼ်ထူၼ်ႈ 11 လိူၼ်ၼူဝ်ႇဝႅမ်ႇပႃႇ ပီ 2025 ၶႃႈဢေႃႈ။ ပီတႆးႁဝ်းၶႃႈတႄႉၵေႃႈ 2119 ၼီႈ လိူၼ် 12 လွင်ႈ 3 ၶမ်ႈ တီႈၼႂ်းဝၼ်းသုၵ်းၼႆၶႃႈ။ ထူပ်းၵၼ်ၵေႃႈ တွၼ်ႈဝၢႆးဝၼ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းမႃး ၶၢဝ်ႇငၢဝ်းၼႂ်းမိူင်းၼွၵ်ႈမိူင်း လၢႆဢၼ်လၢႆလွင်ႈ တေမႃးၽၢၵ်ႇထိုင်ပီႈၼွင်ႉႁဝ်းၶႃႈ ထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ယူႇဝႆႉတီႈလႂ်တၢင်းလႂ် ဝၢၼ်ႈလႂ်ဝဵင်းလႂ်သေ ၶဝ်ႈမႃးပၼ်ႁႅင်းထွမ်ႇငိၼ်း တီႈတၢင်းႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈၼႆႉၼႆၸိုင် တုင်းတၵ်ႉမႃးလႆႈတီႈၼႂ်းၶွမ်းမႅၼ်ႉၶႃႈ။ ယဝ်ႉၵေႃႈ ယႃႇပေလိုမ်း ၸွႆႈလၢႆႉ ၸွႆႈသျႄးပၼ်ပႃး ယႂ်ႇၼမ်သေၵမ်းၼႆၶႃႈဢေႃႈ။ ဢွၼ်တၢင်းသုတ်း မိူဝ်ႈၼႆႉ တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇလွင်ႈၶၢဝ်ႇငၢဝ်း သိုၵ်းမၢၼ်ႈၼႄၶေႃႈဢၢင်ႈ ၵဵဝ်ႇၵွင်ႉၸုမ်းလုၵ်ႉၽိုၼ်ႉၼႆသေ တီႉၺွပ်းဝႆႉၵူၼ်းၵျွၵ်ႉမႄး မွၵ်ႈ 50 ၵေႃႉ။ ဝၢႆးလင်သိုၵ်းမၢၼ်ႈ ၶဝ်ႈၵုမ်းၵမ်ၶိုၼ်း ၼႂ်းၸႄႈဝဵင်းၵျွၵ်ႉမႄးၼႆႉ ၵူၼ်းမိူင်းၸိူဝ်းၵဵဝ်ႇၶွင်ႈၵၼ်တင်း သိုၵ်းတဢၢင်း TNLA လႄႈ ၸုမ်းသိုၵ်းၵူၼ်းၼုမ်ႇမၢၼ်ႈ PDF ၶဝ် ၺႃးသိုၵ်းမၢၼ်ႈတီႉၺွပ်း ႁွင်ႉၵႂႃႇၵုမ်းၶင်ဝႆႉ ၼပ်ႉႁူဝ်သိပ်းၵေႃႉ ႁိူၼ်းယေးလႄႈ ႁၢၼ်ႉၶၢႆၶူဝ်းၵုၼ်ႇ လၢႆလၢႆသႅၼ်း ၺႃးဢိုတ်းပႅတ်ႈ။ တႄႇႁူဝ်လိူၼ်ဢွၵ်ႇထူဝ်ႇပႃႇမႃးၼႆႉ သိုၵ်းမၢၼ်ႈလႆႈႁႃတီႉၺွပ်းၵူၼ်းမိူင်း ၸိူဝ်းထၢင်ႇထိူမ်ဝႃႈ ၵဵဝ်ႇၶွင်ႈတင်းသိုၵ်းတဢၢင်း ၸုမ်းလုၵ်ႉၽိုၼ်ႉ။ ၶၢဝ်းတၢင်းလိူၼ်ပၢႆမႃးၼႆႉ ၺႃးတီႉၺွပ်းဝႆႉတင်းမူတ်းမီး 50 ၵေႃႉ ၵမ်ႈၼမ်ပဵၼ်ၵူၼ်းမိူင်းၸိူဝ်းယူႇတၢင်း ငြိမ်းချမ်းရေးကုန်း ထူင်ၼဵင်ႈႁႅင်ႈ 400 ပၢႆၵေႃႉ ၺႃးသိုၵ်းမၢၼ်ႈယိုတ်းဢဝ်ၵႂႃႇပႃးၼႆ ၵူၼ်းၼုမ်ႇၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼင်ႇၼႆၶႃႈ။ ၵူၼ်းမိူင်းၸိူဝ်းၺႃးသိုၵ်းမၢၼ်ႈၶဝ်တီႉၺွပ်းၵႂႃႇ ၵမ်ႈၼမ်ၼႆႉ ပဵၼ်ၽူႈၵွၼ်းပွၵ်ႉၵွၼ်းဢိူင်ႇ ၽွင်းသိုၵ်းတဢၢင်းၵုမ်းၵမ်ဝဵင်းလႄႈ ၸၢဝ်းတဢၢင်း။ သိုၵ်းမၢၼ်ႈၶဝ်တီႉၺွပ်းၵႂႃႇ ၵူၼ်းမိူင်းလၢႆလၢႆၵေႃႉ ယွၵ်ႇသေတႃႉ တီႉၺွပ်းၵႂႃႇၶၢဝ်းလႂ်ဝၼ်းလႂ် ဢၼ်ဝႃႈၼၼ်ႉတႄႉ ပႆႇမီးၽႂ်ယိုၼ်ယၼ်။ ႁိူၼ်းယေးလႄႈ ႁၢၼ်ႉၶၢႆၵုၼ်ႇ ဢၼ်သိုၵ်းမၢၼ်ႈယိုတ်းသိမ်းဢဝ်ဝႆႉတႄႉ မီးဝႆႉ 20 ပၢႆယဝ်ႉၼႆၶႃႈ။ ဝဵင်းၵျွၵ်ႉမႄးၼႆႉ ၸုမ်းႁူမ်ႈႁွမ်းသိုၵ်းတဢၢင်းၶဝ် ယိုတ်းၵုမ်းလႆႈဝႆႉ မိူဝ်ႈပၢင်တိုၵ်း ၽႅၼ်ၵၢၼ်ယၼ်ႇသိုၵ်း 1027 လွပ်ႈသွင် ၸတ်းၵၢၼ်ၽွင်းငမ်းဝဵင်းမႃး ႁိုင်ၶၢဝ်းတၢင်းပီပၢႆ။ ၼႂ်းဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇၼႆႉ သိုၵ်းမၢၼ်ႈၶဝ်ႈၵုမ်းလႆႈၶိုၼ်း ဝဵင်းၵျွၵ်ႉမႄးသေ ၸတ်းၵၢၼ်ၽွင်းငမ်းမႃး တေႃႇထိုင်ယၢမ်းတေႃႈလဵဝ်ၼႆၶႃႈ။ ၵူၼ်းမိူင်းဝဵင်းမိူင်းၵုတ်ႈ ႁူမ်ႈၵၼ်သၢၼ်ၶတ်းသိုၵ်းမၢၼ်ႈ။ ၵူၼ်းမိူင်းၸိူဝ်းယူႇသဝ်းဝႆႉ ၼႂ်းဝဵင်းမိူင်းၵုတ်ႈ ႁူမ်ႈၵၼ်တွႆႇၽၢင်လဵၵ်း ပုင်းလဵၵ်းသေ တွႆႇပုတ်းမႆႉၸိူဝ်းၼႆႉ ႁႂ်ႈဢွၵ်ႇသဵင်လင်ၵူႈသႅၼ်းသႅၼ်း ႁဵတ်းႁႂ်ႈပဵၼ်တီႈမၢႆတွင်း တႃႇပဵၼ်ၵၢၼ်သၢၼ်ၶတ်း လွင်ႈသိုၵ်းမၢၼ်ႈတေၶဝ်ႈၵုမ်းၵမ်ၶိုၼ်းဝဵင်းၼႆၶႃႈဢေႃႈ။ လွင်ႈၼႆႉ ၵူၼ်းဝဵင်းမိူင်းၵုတ်ႈ ႁူမ်ႈၵၼ်ႁဵတ်းၵႂႃႇ ၼႂ်းဝၼ်းထီႉ 6 လိူၼ်ၼူဝ်ႇဝႅမ်ႇပႃႇ ယၢမ်းၵၢင်ၶမ်ႈ 8 မူင်း တွႆႇၽၢင်လဵၵ်း ပုင်းလဵၵ်းၵူၺ်းဢမ်ႇၵႃး ႁွင်ႉၽဵင်းလုၵ်ႉၽိုၼ်ႉ ဢၼ်မီးၸိုဝ်ႈဝႃႈ ၵတိသႅတ်ႉၸႃႇ ႁႂ်ႈမႅၼ်ႈၶၢဝ်းလဵဝ်ၵၼ်တင်းသဵင်ႈ။ လွင်ႈၼႆႉ ႁႂ်ႈႁၼ်ၸႅင်ႈဝႃႈ ၵၢင်ၸႂ်ၵူၼ်းမိူင်း ဢၼ်ဢမ်ႇယွမ်းၵၢၼ်ႉသိုၵ်းမၢၼ်ႈၼၼ်ႉၼႆၶႃႈဢေႃႈ။ ငဝ်းႁၢင်ႈသဵင် ဢၼ်ၵူၼ်းမိူင်းဝဵင်းမိူင်းၵုတ်ႈ တွႆႇၽၢင်လဵၵ်း တွႆႇပုင်းလဵၵ်း ႁဵတ်းႁႂ်ႈဢွၵ်ႇသဵင်မေႃး တူၵ်းတူၵ်းတၵ်းတၵ်းၼႆႉ ၸွတ်ႇၽႄႈတီႈၼိူဝ်သိုဝ်ႇတူင်ႇဝူင်းၵူၼ်းဝႆႉ။ ႁူဝ်လိူၼ်ၼူဝ်ႇဝႅမ်ႇပႃႇ လိူၼ်ထူၼ်ႈ 11 ၼႆႉ သိုၵ်းတဢၢင်း TNLA တူၵ်းလူင်းလႆႈၸႂ်ၵၼ်တင်းသိုၵ်းမၢၼ်ႈဝႃႈ တေထွႆဢွၵ်ႇပၼ်ၶိုၼ်း ၼႂ်းၸႄႈဝဵင်းမိူင်းၵုတ်ႈ မိူင်းမိတ်ႈတင်းသဵင်ႈ။ ၵူၺ်းၵႃႈ ၾၢႆႇၸုမ်းသိုၵ်းၵူၼ်းၼုမ်ႇမၢၼ်ႈ PDF ၶဝ်တႄႉ ပိုၼ်ၽၢဝ်ႇယိုၼ်ယၼ်ဝႃႈ တေသိုပ်ႇၵႅတ်ႇၶႄႁႄႉၵင်ႈဝဵင်းမိူင်းၵုတ်ႈၵႂႃႇမိူၼ်ၵဝ်ႇၼႆၶႃႈ။ ဝၢႆးလင်သိုၵ်းမၢၼ်ႈတင်းသိုၵ်းတဢၢင်း တူၵ်းလူင်းၵၼ်ယဝ်ႉ ႁၼ်တေႃႇထိုင်ဝၼ်းမိူဝ်ႈၼႆႉ ဝၼ်းထီႉ 7 လိူၼ်ထူၼ်ႈ 11 ပီ 2025 ၼႆႉတႄႉ ပႆႇႁၼ်သိုၵ်းမၢၼ်ႈၶဝ်ႈၵုမ်းၵမ် ၸႄႈဝဵင်းမိူင်းၵုတ်ႈၶိုၼ်းၼႆၶႃႈ။ သိုၵ်းမၢၼ်ႈလမ်ႉတီႉၺွပ်းၵူၼ်းၼုမ်ႇ တီႈဝဵင်းလိူဝ်ႇၵမ်ႈၽွင်ႈ လႆႈပဵၼ်ၽေးၵိုင်ႉၵၢင်ႉလူႉတၢႆ။ ပလိၵ်ႈသိုၵ်းမၢၼ်ႈ ၵႆႉလႆႈႁႃတီႉၺွပ်းၵူၼ်းၼုမ်ႇ ၼႂ်းဝဵင်းလိူဝ်ႇသေ သူင်ႇၽိုၵ်းၵၢၼ်သိုၵ်း ၵူၼ်းၼုမ်ႇလၢႆလၢႆၵေႃႉ ႁေႃႈၶပ်းလူတ်ႉၶိူင်ႈပၢႆႈ ထိုင်တီႈလႆႈပဵၼ်ၽေးၵိုင်ႉၵၢင်ႉသေ လူႉတၢႆမၢတ်ႇၸဵပ်း ဝႃႈၼႆၶႃႈ။ ၼႂ်းဝၼ်းထီႉ 6 လိူၼ်ၼူဝ်ႇဝႅမ်ႇပႃႇ လိူၼ်ထူၼ်ႈ 11 ယၢမ်းၵၢင်ၶမ်ႈ ပလိၵ်ႈသိုၵ်းမၢၼ်ႈ ႁႄႉၵူတ်ႇထတ်းၵူၼ်းၼုမ်ႇ ၼႂ်းဝဵင်းလိူဝ်ႇလၢႆလၢႆတီႈ။ ၵူၼ်းၼုမ်ႇၸၢႆး ႁေႃႈၶပ်းလူတ်ႉၶိူင်ႈ ဢမ်ႇယွမ်းထတ်းသေ ႁေႃႈပၢႆႈ ပလိၵ်ႈသိုၵ်းမၢၼ်ႈ ႁေႃႈလူတ်ႉၵႃးလမ်းၸွမ်းႁၢဝ်ႈႁႅင်း။ မိူဝ်ႈထိုင်တီႈသဵၼ်ႈတၢင်း 37 80 ၼႂ်းၸႄႈဝဵင်းမႁႃႇဢွင်ႇမျေႇ ဝဵင်းလိူဝ်ႇ မၼ်းတလေးၼၼ်ႉ လူတ်ႉၶိူင်ႈၸုမ်းၵူၼ်းၼုမ်ႇ လႆႈပဵၼ်ၽေးၵိုင်ႉၵၢင်ႉပိၼ်ႈၶွမ်ႈ။ ၵူၼ်းၼုမ်ႇၵေႃႉၼိုင်ႈ တၢႆထင်တီႈ မၢတ်ႇၸဵပ်းထႅင်ႈသၢမ်ၵေႃႉ လႆႈႁၢမ်သူင်ႇယူတ်းယႃတူဝ်ဝႆႉတီႈႁူင်းယႃလူင်ၼႆၶႃႈ။ ၼႂ်းၵၢင်လိူၼ်ၼူဝ်ႇဝႅမ်ႇပႃႇ လိူၼ်ထူၼ်ႈ 11 ၼႆႉ သိုၵ်းမၢၼ်ႈ တေပိုတ်ႇပၢင်သွၼ်ၵၢၼ်သိုၵ်း ၸုပ်ႈ 19 တႃႇတေသူင်ႇၽိုၵ်းၵၢၼ်သိုၵ်းထႅင်ႈၼၼ်ႉ သိုၵ်းမၢၼ်ႈၵႆႉလိုပ်ႈလမ်းတိင်ႉယွပ်းၵူၼ်းၼုမ်ႇ ၼႂ်းဝဵင်းလိူဝ်ႇမႃးႁၢဝ်ႈႁႅင်းၼႆ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼင်ႇၼႆၶႃႈဢေႃႈ။ လူမ်းလႅင်ႉၶႃႇမႄႇၵီႇ သၢင်ႈတုမ်ႉယွၼ်ႈပႃးၼႂ်းမိူင်းတႆး ႁႂ်ႈၾၢင်ႉၽေးၼမ်ႉထူမ်ႈလိၼ်ၵူၼ်ႇ။ ယွၼ်ႉလူမ်းလႅင်ႉၶႃႇမႄႇၵီႇ ဢၼ်ပတ်ႉထွင်ယူႇတီႈတၢင်းမိူင်းဝႅတ်ႉၼၢမ်းၼၼ်ႉသေ တႄႇဢဝ်ဝၼ်းထီႉ 8 တေႃႇထိုင်ဝၼ်းထီႉ 10 လိူၼ်ၼူဝ်ႇဝႅမ်ႇပႃႇ လိူၼ်ထူၼ်ႈ 11 ၼႆႉ ၾူၼ်တေတူၵ်းႁႅင်းပဵၼ်တီႈၼႂ်းမိူင်းတႆး ဢိၵ်ႇပႃးမိူင်းႁူမ်ႈတုမ်မၢၼ်ႈၼႆ ႁွင်ႈၵၢၼ်ၾၢႆႇၾိင်ႈၾႃႉၾူၼ်လူမ်း ပိုၼ်ၽၢဝ်ႇပၼ်ၾၢင်ႉဝႆႉၼင်ႇၼႆၶႃႈဢေႃႈ။ ၼႂ်းမိူင်းတႆးပွတ်းၸၢၼ်း ပွတ်းဢွၵ်ႇ ၼေႇပျီႇတေႃႇ တိူင်းတႃႈၵုင်ႈ တိူင်းပႃႇၵိူဝ် တိူင်းဢေႇယႃႇဝတီႇ တိူင်းတၼွင်းသီ မိူင်းယၢင်းၽိူၵ်ႇ မိူင်းယၢင်းလႅင် မိူင်းမွၼ်း မိူင်းရၶႅင်ႇ ၸိူဝ်းၼႆႉ ၾူၼ်တေတူၵ်းၼမ်ႁႅင်းပဵၼ်တီႈၼႆၶႃႈ။ လူမ်းလႅင်ႉၶႃႇမႄႇၵီႇၼႆႉ ပဵၼ်လူမ်းလႅင်ႉႁႅင်းယႂ်ႇဢၼ်ၼိုင်ႈ ၼႂ်းပီ 2025 ၼႆႉ။ ယွၼ်ႉလူမ်းလႅင်ႉၼႆႉသေ တီႈမိူင်းၾိလိပ်ႉပိၼ်း မီးၵူၼ်းလူႉတၢႆ 188 ၵေႃႉ၊ မိူင်းဝႅတ်ႉၼၢမ်း မီးၵူၼ်းလူႉတၢႆႁႃႈၵေႃႉ၊ ယၢမ်းလဵဝ် လႆႈပိုၼ်ၽၢဝ်ႇပဵၼ်ငဝ်းလၢႆးၶိုၵ်ႉၶၵ်ႉဝႆႉၼႆၶႃႈဢေႃႈ။ ၽွင်းလူမ်းလႅင်ႉလတ်းၽၢၼ်ႇၶဝ်ႈၼႂ်းမိူင်းၾိလိပ်ႉပိၼ်း မိူဝ်ႈၼႆႉ ဝၼ်းထီႉ 7 လိူၼ်ထူၼ်ႈ 11 ပီ 2025 ယၢမ်းၵၢင်ၼႂ်ၼႆႉ 1 ၸူဝ်ႈမူင်းလႂ် ႁႅင်းလူမ်းၽတ်ႉထွင်ပဝ်ႇထိုင် 149 ၵီႇလူဝ်ႇမီႇတႃႇၼႆၶႃႈ။ ၼႂ်းၶၢဝ်းတၢင်း 12 ၸူဝ်ႈမူင်း ၼႂ်းဝၼ်းသုၵ်း ဝၢႆးဝၼ်းမိူဝ်ႈၼႆႉ လူမ်းလႅင်ႉတေၽတ်ႉထွင်ၶဝ်ႈၸွမ်းလႅၼ်လိၼ်မိူင်းလၢဝ်း မိူင်းထႆးသေ ႁႅင်းလူမ်းလႅင်ႉတေယွမ်းလူင်းၵႂႃႇၼႆ ႁွင်ႈၵၢၼ်ၾၢႆႇၾိင်ႈၾႃႉၾူၼ်လူမ်း ပိုၼ်ၽၢဝ်ႇဝႆႉမိူဝ်ႈၼႆႉ ယၢမ်းၵၢင်ၼႂ်ၸဝ်ႉ ၼင်ႇၼႆၶႃႈဢေႃႈ။ မိူဝ်ႈၽွင်းၾူၼ်တူၵ်းၼၼ်ႉ တေမီးပႃးလူမ်းလႅင်ႉ မၢၵ်ႇႁဵပ်း ၾႃႉတႅၵ်ႇၾႃႉလင် ၵွပ်ႈၼၼ်လႄႈ ၵူၼ်းမိူင်းၸိူဝ်းယူႇသဝ်းၸွမ်းတူၼ်ႈႁၢဝ်းသၼ်လွႆ ႁႂ်ႈဢွၼ်ၵၼ်ၾၢင်ႉၽေးလိၼ်ၵူၼ်ႇပင်း၊ ၸိူဝ်းယူႇၸမ်မႄႈၼမ်ႉသမ်ႉ ႁႂ်ႈၾၢင်ႉၽေးၼမ်ႉထူမ်ႈၼမ်ႉၼွင်းၼႆ တိုၵ်းသူၼ်းလၢတ်ႈဝႆႉပႃးၼင်ႇၼႆၶႃႈ။ မိူဝ်ႈၼႆႉၵၢင်ၶမ်ႈ ၽူႈတွႆႇမူၺ်းၼၢင်းယိင်းၸၢဝ်းၵယၢၼ်း ဝရေႃးၼီႇၵႃႇ လႄႈ လီႇမိၼ်ႇ ၸၢဝ်းၶႄႇ တေထုပ်ႉၶႅင်ႇၵၼ်။ ဝၼ်းထီႉ 7 လိူၼ်ၼူဝ်ႇဝႅမ်ႇပႃႇ လိူၼ်ထူၼ်ႈ 11 မိူဝ်ႈၼႆႉဝၼ်းသုၵ်း ယၢမ်းၵၢင်ၶမ်ႈ 7 မူင်းပၢႆ ၽူႈတွႆႇမူၺ်းၼၢင်းယိင်းၸၢဝ်းၵယၢၼ်း ဝရေႃးၼီႇၵႃႇ လႄႈ ၽူႈတွႆႇမူၺ်းၼၢင်းယိင်းၸၢဝ်းၶႄႇ လီႇမိၼ်ႇ ၵရိဝ်ႇ တေထုပ်ႉၶႅင်ႇၵၼ်ၼႆၶႃႈဢေႃႈ။ ၽူႈတွႆႇမူၺ်းသွင်ၵေႃႉၼႆႉ တေထုပ်ႉၶႅင်ႇၵၼ်တီႈႁူင်းလဵၼ်ႈႁႅင်း လုမ်ႇပၼီႇ ဝဵင်းလူင်ၵုင်းထဵပ်ႈ မိူင်းထႆး တေပဵၼ်ၼႂ်းၶပ်ႉမၢႆပၢင် One Friday Fight 132 ၼႆၶႃႈ။ မိူၼ်ၼႆ တီႈပၢင်ၼၼ်ႉ ၽူႈတွႆႇမူၺ်းၵူၼ်းမိူင်းမၢၼ်ႈ ၵူၼ်းၸၢႆး တၢၼ်ႉသိၼ်ႇ သူဝ်းၼွင်ႇဢူး ၸိူဝ်းၼႆႉၵေႃႈ တေလႆႈထုပ်ႉၶႅင်ႇၵၼ်။ ၽူႈတွႆႇမူၺ်းၼၢင်းယိင်းၸၢဝ်းၵယၢၼ်း ဝရေႃးၼီႇၵႃႇၼႆႉ လူင်းလၢႆးမိုဝ်းၵၼ်ဝႆႉတင်းဝၼ်း ၶၢဝ်းတၢင်း 2 ပီ မိူဝ်ႈပူၼ်ႉမႃး ဝၼ်းထီႉ 28 လိူၼ်ၸၼ်ႇဝႃႇရီႇ ႁူဝ်ပီ 2025 ၼႆႉ။ ၼႂ်းၶၢဝ်းတၢင်း 2 ပီၼႆႉ မၼ်းၼၢင်းတေလႆႈထုပ်ႉၶႅင်ႇတွႆႇမူၺ်း ပႅတ်ႇပၢင်ၼႆၶႃႈဢေႃႈ။ ပၢင်ၶႅင်ႇတွႆႇမူၺ်းၵမ်းႁႅၵ်ႈၼၼ်ႉ မၼ်းၼၢင်းလႆႈထုပ်ႉၶႅင်ႇၵၼ်တင်းၵူၼ်းမိူင်းၶျီႇလီႇ မိူဝ်ႈၵၢင်လိူၼ်ၾႅပ်ႉဝႃႇရီႇ မိူဝ်ႈၼၼ်ႉ မၼ်းၼၢင်းသုမ်းၵၢၼ်ႉၵႂႃႇ။ မိူဝ်ႈပၢင်ဢၼ်လႆႈထုပ်ႉၶႅင်ႇၵၼ်တင်းၵူၼ်းထႆး ၼႂ်းလိူၼ်မေႇ လိူၼ်ထူၼ်ႈ 5 ပူၼ်ႉမႃးၼႆႉတႄႉ မၼ်းၼၢင်းလႆႈပေႉဝႆႉၼႆၶႃႈ။ ၵဵဝ်ႇၵပ်းပၢင်ဢၼ်တေၶႅင်ႇတွႆႇမူၺ်း မိူဝ်ႈၼႆႉၵၢင်ၶမ်ႈၼႆႉသေ ဝရေႃးၼီႇၵႃႇ တႅမ်ႈတၢင်ႇတီႈၼိူဝ်သိုဝ်ႇတူင်ႇဝူင်းသုၼ်ႇတူဝ်မၼ်းဝႆႉဝႃႈ တူဝ်ႈတၼ်းယဝ်ႉၼႆၶႃႈဢေႃႈ။ ဢေႃႈၶႃႈ သိုပ်ႇထႅင်ႈသေၵေႃႈ တေဢွၼ်ပီႈၼွင်ႉႁဝ်းၶႃႈ မႃးငိၼ်းထွမ်ႇၶၢဝ်ႇငၢဝ်းတီႈတၢင်းၼွၵ်ႈမိူင်းၶႃႈ။ ၶိူင်ႈသွင်ႇႁႅင်းၾူၼ်း ပႃႇဝႃႇပႅင်ႉတႅၵ်ႇ ၾႆးမႆႈတီႈဝၢင်းႁိူဝ်းမိၼ် ဢေႃးသထရေးလီးယႃး မၢတ်ႇၸဵပ်းၵေႃႉၼိုင်ႈ။ ၶိူင်ႈသွင်ႇႁႅင်းၾူၼ်း ပႃႇဝႃႇပႅင်ႉ ဢၼ်ပႃးၵႂႃႇၼႂ်းထူင်ၶူဝ်းၵူၼ်းဢွၵ်ႇၶၢဝ်းတၢင်း တႅၵ်ႇၾႆးမႆႈလႄႈ ၵူၼ်းၸၢႆးၵေႃႉၼိုင်ႈ မၢတ်ႇၸဵပ်းၼႆၶႃႈဢေႃႈ။ လွင်ႈၼႆႉပဵၼ်ၵႂႃႇၼႂ်းဝၼ်းထီႉ 6 လိူၼ်ထူၼ်ႈ 11 ပီ 2025 မိူဝ်ႈဝႃး တီႈဝၢင်းႁိူဝ်းမိၼ် မိူင်းဢေႃးသထရေးလီးယႃး။ မိူဝ်ႈၽွင်းၵူၼ်းၸၢႆး ဢႃႇယုမွၵ်ႈ 50 ပီ ၵေႃႉၼိုင်ႈ တိုၵ်ႉမီးယူႇတီႈဝၢင်းႁိူဝ်းမိၼ်ၼၼ်ႉ ၶိူင်ႈသွင်ႇႁႅင်းၾူၼ်း ပႃႇဝႃႇပႅင်ႉ ဢၼ်မၼ်းၸၢႆးသႂ်ႇဝႆႉတီႈၼႂ်းထူင်ၶူဝ်း ၵိုင်ႉၵၢင်ႉတႅၵ်ႇသေၾႆးမႆႈ။ ၶိူင်ႈသွင်ႇႁႅင်းၾူၼ်း ပႃႇဝႃႇပႅင်ႉၼၼ်ႉ ပဵၼ်သႅၼ်း လီႇတီႇယမ်ႇပႅတ်ႉထရီႇ။ ၽူႈမီးပုၼ်ႈၽွၼ်းၶဝ် ၶၢတ်ႈလၢမ်းဝႃႈ ယွၼ်ႉမႆႈႁႅင်းၼႃႇလႄႈ ၶိူင်ႈသွင်ႇႁႅင်းၾူၼ်း ပႃႇဝႃႇပႅင်ႉ ၸင်ႇတႅၵ်ႇသေ ပဵၼ်လွင်ႈၾႆးမႆႈၵႂႃႇၼႆၶႃႈဢေႃႈ။ ယွၼ်ႉဢၢႆၵွၼ်းၾႆးသေ လႆႈဢဝ်ၵူၼ်းတႃႇ 150 ၵေႃႉ ၶၢႆႉၵႂႃႇယူႇသဝ်းဝႆႉ ဢွင်ႈတီႈလွတ်ႈၽေး။ ၽူႈႁပ်ႉၵၢၼ်ၾၢႆႇၸွႆႈထႅမ်ၽေးၵိုင်ႉၵၢင်ႉၶဝ် လႆႈၸွႆႈဢဝ်တူဝ်ၵူၼ်းၸၢႆးၵေႃႉမၢတ်ႇၸဵပ်းၼၼ်ႉ သူင်ႇယူတ်းယႃတူဝ်ဝႆႉတီႈႁူင်းယႃ ႁွႆးၸဵပ်းဢမ်ႇႁၢဝ်ႈႁႅင်းလႄႈ လႆႈလူင်းႁူင်းယႃၶိုၼ်းယဝ်ႉၼႆၶႃႈ။ ယွၼ်ႉပိူင်ပဵၼ်ၼၼ်ႉသေ လႆႈပိၵ်ႉဢိုတ်းဝႆႉ ဢွင်ႈတီႈၼၼ်ႈ ႁိုင်မွၵ်ႈ 2 ၸူဝ်ႈမူင်း ဝၢႆးၽူႈမီးပုၼ်ႈၽွၼ်းၶဝ် ႁဵတ်းလွင်ႈမူတ်းသႂ်ယဝ်ႉ ၸင်ႇပၼ်ၵူၼ်းဢွၵ်ႇၶၢဝ်းတၢင်းလတ်းၵႂႃႇမႃးၶိုၼ်း။ သၢႆၵၢၼ်မိၼ် ၵုၼ်ႇတႅၵ်ႉ မိူင်းဢေႃႉသထရေးလီးယႃးတႄႉ လၢတ်ႈဝႃႈ ၶိူင်ႈသွင်ႇႁႅင်းၾူၼ်း ပႃႇဝႃႇပႅင်ႉ သႅၼ်းလီႇတီႇယမ်ႇ ပႅတ်ႉထရီႇၼႆႉ သင်ဝႃႈမႆႈႁႅင်းၼႃႇၸိုင် ၸၢင်ႈတႅၵ်ႇပဵၼ်ၾႆး။ ယွၼ်ႉၼၼ် လွင်ႈပၼ်ၶႂၢင်ႉတေႃႉဢဝ်ၵႂႃႇၼိူဝ်ႁိူဝ်းမိၼ်ၼၼ်ႉ တိုၵ်ႉမႄးထတ်းသၢင်ၶိုၼ်းယူႇ ဝႃႈၼႆၶႃႈ။ ၵဵဝ်ႇလူၺ်ႈလွင်ႈၶိူင်ႈသွင်ႇႁႅင်းၾူၼ်း ပႃႇဝႃႇပႅင်ႉ ၵဵဝ်ႇလူၺ်ႈလွင်ႈဢဝ်ၶိူင်ႈသွင်ႇႁႅင်းၾူၼ်း ပႃႇဝႃႇပႅင်ႉ ၶိုၼ်ႈၼိူဝ်ႁိူဝ်းမိၼ်ၼႆႉသေ သၢႆၵၢၼ်မိၼ်ၵမ်ႈၽွင်ႈတႄႉ ႁႄႉႁၢမ်ႈဝႆႉ။ သၢႆၵၢၼ်မိၼ်မၢင်ၸိူဝ်းသမ်ႉ တိုၵ်းသူၼ်းႁႂ်ႈၵူၼ်းဢွၵ်ႇၶၢဝ်းတၢင်းၶဝ် ဢဝ်ပႃႇဝႃႇပႅင်ႉ သႂ်ႇတီႈၼႂ်းထူင်တိဝ်ႇ ထူင်ၶူဝ်း ဢဝ်ဝႆႉတီႈ ဢွင်ႈတီႈဢဝ်ငၢႆႈ ၽွင်းတႅၵ်ႇပဵၼ်ၾႆးၼိူဝ်ႁိူဝ်းမိၼ် ၼင်ႇႁိုဝ်တေၵႅတ်ႇၶႄၶိုတ်းတၼ်းၶၢဝ်းယၢမ်း ဝႃႈၼႆၶႃႈဢေႃႈ။ မိူဝ်ႈလိူၼ်ၸူႇလၢႆႇ လိူၼ်ထူၼ်ႈ 7 ပူၼ်ႉမႃးၼႆႉ ႁိူဝ်းမိၼ် ဝႃႇၸိၼ်ႇ ဢေႃႉသထရေးလီးယႃး လမ်းၼိုင်ႈ ဢၼ်တေလုၵ်ႉတီႈသိတ်ႉၼီႇသေ မိၼ်ၵႂႃႇတီႈႁူဝ်းပၢတ်ႉၼၼ်ႉ ပဵၼ်လွင်ႈၾႆးမႆႈ ပႃႇဝႃႇပႅင်ႉ ဢၼ်သႂ်ႇဝႆႉၼႂ်းတီႈဝႆႉၶူဝ်းၶွင် လွၵ်ႉၵႃႇ ၼိူဝ်ႁိူဝ်းမိၼ်ၼႆၶႃႈ။ မိူၼ်ၼႆၼင်ႇၵဝ်ႇ ၼႂ်းလိူၼ်ၸၼ်ႇၼဝႃႇရီႇ လိူၼ်ထူၼ်ႈ 1 ႁူဝ်ပီ 2025 ၼႆႉၵေႃႈ ပဵၼ်လွင်ႈၾႆးမႆႈ ပႃႇဝႃႇပႅင်ႉ ၼိူဝ်ႁိူဝ်းမိၼ် မိူင်းၶူဝ်းရီးယႃးၸၢၼ်း လမ်းၼိုင်ႈမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈတၢင်းၼွၵ်ႈမိူင်း ဢိၵ်ႇပႃးၶၢဝ်ႇၼႂ်းမိူင်းႁူမ်ႈတုမ်မၢၼ်ႈ လႄႈ ၶၢဝ်ႇၼႂ်းမိူင်းတႆးႁဝ်းၶႃႈ ဢဝ်မႃးၽၢၵ်ႇထိုင်ပီႈၼွင်ႉႁဝ်းၶႃႈ ထွမ်ႇငိၼ်းၵႂႃႇၸွမ်းၵၼ် ၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ဝၼ်းမိူဝ်ႈၼႆႉၶႃႈဢေႃႈ။ သင်ဝႃႈမီးၶေႃႈၸီႉၸမ်ႉမုၼ်းမႄး ပၼ်တၢင်းႁၼ်ထိုင်ၸိူင်ႉၼင်ႇႁိုဝ်ၵေႃႈ တွင်ႈတၵ်ႉမႃးလႆႈၼႆၶႃႈ။ လႄႈ တွၼ်ႈၶၢဝ်ႇႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ သုတ်းယဝ်ႉၵႂႃႇ ယၢမ်းၽွင်းတွၼ်ႈလဵဝ်ၶႃႈဢေႃႈ။ ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈ တီႈၼႂ်းဝၼ်းၸၼ် ဝူင်ႈတေမႃးၼႆၶႃႈဢေႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶႃႈ ယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ ၾၢင်ႉ ထုၵ်ႇလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊသေ ႁဵတ်းႁႂ်ႈၸၢတ်ႈပၢၼ်လူႉသုမ်းၼႆႉ မီးမႃးၼမ်ၼႃႇယဝ်ႉ။ လူင်းတိုၼ်းလၢင်းတၢင်းဢွၼ်ႊလၢႆႊသေ ထိုင်တီႈပေႃးမၢၵ်ႈမီးၵိၼ်ပဵၼ်ၼႆ ဢမ်ႇတွၼ်ႈမီး။ ယႃႇယုမ်ႇသေ ဢူၼ်းငိုၼ်းသူင်ႇငိုၼ်းပၼ် ၸုမ်းၵူၼ်းလွၵ်ႇလႅၼ်ၵိၼ်ငိုၼ်းမႃးတၢင်းဢွၼ်ႊလၢႆႊလႃးလႃး။ ၼႂ်းမိူင်းၶူင်းၵၢင်ၼႆႉ ဢမ်ႇမီးၽႂ်တေၸႅၵ်ႇပၼ်ငိုၼ်းၵၼ်လႃးလႃး။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။